သူးပီႈၼွင်ႉၶဝ် မႃးထူပ်းၵၼ်ထႅင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈတေဢဝ်ဢႅပ်ႉဢၼ်ၶိုၵ်ႉၶႅမ်ႉ မႃးၽၢၵ်ႇပၼ်ပီႈၼွင်ႉၶဝ်ထႅင်ႈၼႆၶႃႈ။ ဢႅပ်ႉၼႆႉ ပဵၼ်ဢႅပ်ႉဢီႈသင်ၼႆ ၶႃႈတႅမ်ႈႁူဝ်ၶေႃႈဝႆႉဝႃႈ ႁိူၼ်းၼႂ်းၾၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈႁဵတ်းတူၺ်းႁိူၼ်းဢၼ်ႁဝ်းၵျိူၵ်ႈၼၼ်ႉ ႁဝ်းတေၵျိူၵ်ႈမဵဝ်းႁိုဝ်ၼႆ ႁဝ်းၶႃႈႁဵတ်းတူၺ်း ၸွမ်းၼင်ႇတၢင်းဝူၼ်ႉႁဝ်းလႆႈၶႃႈ။ ဢၼ်ၼၼ်ႉပဵၼ်ဢႅပ်ႉဢီႈသင်ၼႆ ၸိုဝ်ႈဢႅပ်ႉႁွင်ႉဝႃႈ ႁူမ်းတီႇၸၢႆး သၢမ်မိတိၼႆၶႃႈ။ ဢၼ်ၼႆႉၶႃႈၼေႃႈ ဢႅပ်ႉတူဝ်ၼႆႉ ၶႃႈလူတ်ႇမႃးဝႆႉလႄႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈလူတ်ႇမႃးၼႆၵေႃႈ ၵႂႃႇႁႃၼႂ်း ပလေးသတူဝ်း တႅမ်ႈႁႃ မိူၼ်ၸိူင်ႉၼႆၶႃႈ ႁူမ်းတီႇၸၢႆး 3D ၼႆၶႃႈ။ မၼ်းတေဢွၵ်ႇမႃး ၸိူင်ႉၼႆ မီးသွင်ဢႅပ်ႉၼႆၶႃႈ။ တႃႇဢၼ်ၼိုင်ႈ ပဵၼ်ဢၼ်တႅင်ႇတၢင်းၼႂ်းၵမ်ႈၼမ် တႃႇဢၼ်ၼၼ်ႉ ပဵၼ်ဢၼ်တႅင်ႇတၢင်းၼွၵ်ႈၵမ်ႈၼမ်ၼႆၶႃႈ။ ဢၼ်တၢင်းၼႂ်း ၶိူင်ႈၸႂ်ႉတိုဝ်းတၢင်းၼႂ်းၼၼ်ႉ တေဢမ်ႇပေႃးမီးၼမ်ပဵင်းဢၼ်ၼႆႉၼႆၶႃႈ။ တႃႇဢၼ်ၼႆႉ ၶိူင်ႈၸႂ်ႉတိုဝ်းတၢင်းၼွၵ်ႈၼၼ်ႉ သမ်ႉပေႃးမီးၼမ်ပဵင်းဢၼ်ၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေၸၢမ်းတူၺ်း ဢၼ်တၢင်းၼွၵ်ႈ ဢၼ်တႅင်ႇတၢင်းၼွၵ်ႈၵမ်ႈၼမ်ၼႆႉ ဢွၼ်တၢင်းၵွၼ်ႇၶႃႈ။ ယွၼ်ႉပိူဝ်ႈဝႃႈ ၶႃႈလူတ်ႇဢႅပ်ႉမၼ်းမႃးဝႆႉယဝ်ႉၼႆၶႃႈၼေႃႈ။ ၼႆၶႃႈ တဵၵ်းၶဝ်ႈၵႂႃႇ ပေႃးတဵၵ်းၶဝ်ႈမႃး ပေႃးၺႃးၸိူင်ႉၼႆၵေႃႈ ဢၼ်ၼႆႉပဵၼ် ၶဝ်ႁဵတ်းဝႆႉၼႄပုင်ႇ ၸဝ်ႈၶွင်ဢႅပ်ႉၼႆႉ ႁဵတ်းဝႆႉၼႄပုင်ႇၸၢမ်ၶႃႈၼေႃႈ။ ၶဝ်ႁဵတ်းၼႄဝႆႉပုင်ႇၸၢမ်ၸိူင်ႉႁိုဝ်ၼႆ ၸိူင်ႉၼႆၶႃႈ ၼႆၶႃႈ။ ပုင်ႇၸၢမ်ႁိူၼ်း ၼႆၶႃႈ။ ၼႆႉၶဝ်ၵေႃႈတူၺ်းလႆႈ တၢင်းၼႂ်းမၼ်းၼႆၶႃႈ။ ၸိူင်ႉၼႆ ႁဝ်းသၢင်ႈလႆႈႁင်းၵူၺ်းၼႆၶႃႈ။ ပုင်ႇတႅၵ်ႈႁဝ်းၵျိူၵ်ႈႁိူၼ်းမဵဝ်းႁိုဝ်ၼႆၵေႃႈ ႁဝ်းသၢင်ႈလႆႈၼႆ ယဝ်ႉၵေႃႈ ႁဝ်းၵျိူၵ်ႈမဵဝ်းၼႆႉယဝ်ႉၼႆ ဝၢႆးမႃး ၸင်ႇၵွႆႈႁဵတ်းႁိူၼ်းဢၼ်တႄႉမၼ်းၼႆၵေႃႈလႆႈၶႃႈ။ ၼႆၶႃႈ။ ဢႅပ်ႉဢၼ်ၼႆႉလႄႈဝႃႈ ၶိုၵ်ႉၶႅမ်ႉတႄႉတႄႉၼႆၶႃႈ။ တွၼ်ႈတႃႇၼႂ်းၾူၼ်းၶႃႈၼေႃႈ။ ဢၼ်ၼႆႉ ႁဝ်းတေသၢင်ႈၼႄဢၼ်မႂ်ႇမႂ်ႇတူၺ်းၼႆၶႃႈ။ သၢင်ႈၼႄဢၼ်မႂ်ႇမႂ်ႇတူၺ်း။ ပေႃးႁဝ်းၶႂ်ႈသၢင်ႈဢၼ်မႂ်ႇၼႆၵေႃႈ ၼဵၵ်းတီႈ သၢင်ႈဢၼ်မႂ်ႇၼႆၵေႃႈ ၼဵၵ်းတီႈၸဵင်ႇၽၢႆႇၼႆႉ ယဝ်ႉၵေႃႈ ၶဝ်ႈၵႂႃႇတီႈၼႂ်းဢၼ်မုၼ်းမုၼ်း ဢၼ်ၼႆႉၶႃႈၼေႃႈ။ ၶဝ်ႈမႃးတီႈဢၼ်မုၼ်းမုၼ်း ယဝ်ႉၵေႃႈ ၼိဝ်းပရူဝ်ႇၵျႅၵ်ႉ တႅမ်ႈၸိုဝ်ႈၶႃႈ။ တႅမ်ႈၸိုဝ်ႈ ၶႃႈတေတႅမ်ႈလိၵ်ႈတႆးၶႃႈ။ ၶႃႈတေတႅမ်ႈဝႃႈ ႁိူၼ်းၼႂ်းၾၼ်ၼႆၶႃႈၼေႃႈ။ ၵေႃႈၼဵၵ်းဢူဝ်ႇၶေႇ ယဝ်ႉၵေႃႈ ႁဝ်းၵေႃႈလႆႈၽႅၼ်ႇထီႈမႂ်ႇမႃးယဝ်ႉၼႆၶႃႈ။ ၽႅၼ်ႇထီႈႁဝ်း ႁိူၼ်းၼႂ်းၾၼ် ႁဝ်းၵေႃႈတဵၵ်းဢၼ်ၼႆႉၵွၼ်ႇၼႆၶႃႈ။ တႃႇႁဝ်းတေႁဵတ်း မၼ်းတေမီးၶွပ်ႇလႅင်လႅင်ဝႆႉ ႁဝ်းတေဢမ်ႇလႆႈႁဵတ်းပူၼ်ႉၶွပ်ႇလႅင်လႅင်ၼႆၶႃႈၼေႃႈ။ မၼ်းတေမီးၶွပ်ႇလႅင်လႅင် ပဵၼ်သီၸဵင်ႇဝႆႉ ႁဝ်းၵေႃႈၼဵၵ်းဢၼ်ၵႆဝႆႉၼႆၶႃႈ။ မၼ်းတေမီးၶွပ်ႇလႅင်လႅင်ဝႆႉ ႁဝ်းတေလႆႈႁဵတ်းၼႂ်းၶွပ်ႇၶဵတ်ႇၼႆႉၵူၺ်းၼႆၶႃႈၼေႃႈ။ ၼႆႉႁဝ်းမႃးၸၢမ်းႁဵတ်းတူၺ်း ဢွၼ်တၢင်းသုတ်း ဢႅပ်ႉၼႆႉဝႃႈ ႁဵတ်းငၢႆႈတႄႉတႄႉၼႆၶႃႈ။ ၵွပ်ႈႁဵတ်းငၢႆႈတႄႉတႄႉ ႁဝ်းၵေႃႈ ဢမ်ႇႁေႃႈၶႃႈၼေႃႈ။ ဢၼ်ၼႆႉႁဝ်းၵေႃႈ မႃးၼဵၵ်းဢၼ်လႂ်ၼႆ ဢွၼ်တၢင်းသုတ်း ႁဝ်းၵေႃႈသိုပ်ႇပိုၼ်း တႃႇတေႁဵတ်းႁိူၼ်းၼႆ ႁဝ်းၵေႃႈတေသိုပ်ႇပိုၼ်းတၢင်း ၼဵၵ်းလႅၼ်းၼႆ ဢၼ်သိုပ်ႇပိုၼ်းၼႆ ဢၼ်သိုပ်ႇပိုၼ်းၼႆၶႃႈ။ ၼဵၵ်းသႂ်ႇၼႆၵေႃႈ လၢၵ်ႈမႃးၼႆၶႃႈ။ ၼဵၵ်းသႂ်ႇၵေႃႈ လၢၵ်ႈမႃး တၢင်းၵႂၢင်ႈမၼ်းၵေႃႈႁိုဝ်ၼႆၶႃႈ။ တေႁဵတ်းတၢင်းၵႂၢင်ႈမၼ်းၵေႃႈႁိုဝ်ၼႆၶႃႈၼေႃႈ။ မၼ်းတေမီးဝႃႈ ဢၼ်ၼႆႉဝႃႈ လၢႆသႅၼ်ႇတီႇမီႇတႃႇ ၼႆႉပႃးမူတ်းၶႃႈ။ တင်းယၢဝ်း တင်းၵႂၢင်ႈ တင်းၶၢင်ႈၼႆႉၶႃႈၼေႃႈ။ မီးလၢႆသႅၼ်ႇတီႇမီႇတႃႇၼႆႉ ၼႆႉပႃးမူတ်း။ ၵႃႈၼႆႉ ႁဝ်းၶႃႈသိုပ်ႇပိုၼ်းမၼ်းယဝ်ႉၼႆႉ ၶႃႈ ၼႆႉတီႈလုမ်းမၼ်းဝႃႈၼႆႉ ႁဵတ်းႁွင်ႈမၼ်းၶႃႈ ၵႃႈၼႆႉ ၶႃႈပဵၼ်လႆႈႁဵတ်းၵႂႃႇၸိူင်ႉၼႆၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းတေႁဵတ်း ႁဵတ်းသီၸဵင်ႇ သင်ၸိူဝ်ႉဝႃႈ တေ ၸၢၼ်ႇတႅၵ်ႈ ႁဵတ်းႁိူၼ်းသီၸဵင်ႇၼႆၶႃႈၼႆႉၼေႃႈ။ ၵမ်းၼႆႉ ႁဵတ်းသီႇႁွင်ႈ ႁဵတ်းသီႇႁွင်ႈၵမ်းၼႆႉ ႁဝ်းၶႃႈတေႁဵတ်းသီႇႁွင်ႈၼႆၶႃႈၼေႃႈ။ ႁဝ်းၶႃႈတေႁဵတ်းသီႇႁွင်ႈ။ ဢၼ်ၼႆႉ ဝေႃးၼႆႉပဵၼ်ၽႃၶႃႈၼေႃႈ၊ ၽႃၼင် ပဵၼ်ၽႃၶႃႈၼႃႇ။ တတ်းၼႂ်းၵၢင် ၸင်ႇမႃးၸပ်းသႂ်ႇ ပဵၼ်သွင်ႁွင်ႈယဝ်ႉ။ ပေႃးဢဝ်သႂ်ႇၽႃၼႆႉၵေႃႈ ၶႂ်ႈသႂ်ႇၵေႃႈလႆႈၼႆၵေႃႈ တေၵႃႈၼႆႉ ၼႆႉ ၸင်ႇမႃးၸပ်းသႂ်ႇ သၢမ်ႁွင်ႈ ၵေႃႈၼႆႉပဵၼ်သၢမ်ႁွင်ႈယဝ်ႉ။ ဢေႃႈၶႃႈ ၵေႃႈၼႆႉပဵၼ်သီႇႁွင်ႈယဝ်ႉၶႃႈၼေႃႈ။ ႁွင်ႈပဵင်းၼႆႉၼႆႉၵေႃႈ ၶႂ်ႈၶၢႆႉၵေႃႈ ၶၢႆႉမႃးၵေႃႈလႆႈၶႃႈ။ ၼႆႉၶႃႈၼႃႇ 5.49 ဢဝ်ၼႆႉ ဢၼ်ၼႆႉ ပဵင်းၵေႃႈဝႆႉၵွၼ်ႇၶႃႈၼေႃႈ ၼႆႉ ဢၼ်ၼႆႉ ၵမ်းၼႆႉ ႁဝ်းၵေႃႈမႃးတူၺ်းလႆႈၶိုၼ်း ႁဝ်းတေႁဵတ်း ၵမ်းၼႆႉၼႃႇ ႁဵတ်းပွင်ပဵဝ် ၵမ်းၼႆႉၼႆႉၶႃႈၼေႃႈ ႁဵတ်းသၢမ်ႁွင်ႈ ႁဵတ်းၸၢမ်းမႃးတူၺ်းၼႆႉၶႃႈ။ သၢမ်ႁွင်ႈ ၵႃႈၼႆႉ ပေႃးပဵၼ်ၸိူင်ႉၼႆၼႆႉ ၵႃႈၼႆႉ မၼ်းပဵၼ်ႁွင်ႈဝႆႉ ၵႃႈၼႆႉၼႆႉ မၼ်းဢမ်ႇပႆႇပဵၼ်ႁွင်ႈဝႆႉၶႃႈ။ ႁဝ်းလူဝ်ႇလႆႈၼဵၵ်းတီႈလုမ်းဢၼ်ဝႃႈၼႆႉ မၼ်းၼဵၵ်းသႂ်ႇႁႂ်ႈၼႆ ၸင်ႇလႆႈပဵၼ်ႁွင်ႈ။ ဢၼ်ၼႆႉ ပိုၼ်ႉမၼ်းတေပဵၼ်ဢၼ်လဵဝ်ၵၼ်တင်း ပိုၼ်ႉဢၼ်ႁဝ်းသိုဝ်ႉပိုၼ်ႉလိၼ်ၼၼ်ႉယူႇၶႃႈၼေႃႈ။ ၵႃႈၼႆႉ ႁဝ်းတေၸၼ်ၼဵၵ်းထႅင်ႈႁွင်ႈၼႆႉ ၼဵၵ်းတီႈႁွင်ႈၼႆႉ မၼ်းၼဵၵ်းတီႈၸဵင် ၸၼ်မႃးၼႆႉ ၽွင်းပူၼ်ႉၼႆႉ မၼ်းတေပဵၼ်သီလိူင် ပဵင်းယဝ်ႉၼႆၶႃႈ။ ၼႆၶႃႈ မၼ်းတေပဵၼ်ထႅင်ႈ ပိုၼ်ႉတေဢမ်ႇၸႂ်ႈဢၼ်လဵဝ်ၵၼ်ၼေႃႈၶႃႈ။ တေပဵၼ်ပိုၼ်ႉတၢင်းၼႂ်းပႅတ်ႈ ၵႃႈၼႆႉ ပေႃးၼႆ သႂ်ႇၽႃဢုတ်ႇမၼ်း ႁဵတ်းႁွင်ႈမၼ်း ၶွင်ႈမၼ်းယဝ်ႉၼႆ ႁဝ်းၶႃႈမႃးသႂ်ႇၽၵ်းတူမၼ်းၼႆၶႃႈ။ ၵမ်းၶႃႈ ၵႃႈၼႆႉၼႆႉ ႁဝ်းၶႃႈတေသိုဝ်ႉထႅင်ႈ ပိုၼ်ႉမၼ်းထႅင်ႈ ပိုၼ်ႉဢၼ်ၼိုင်ႈၼႆၶႃႈ။ မႄးသိုဝ်ႉပိုၼ်ႉတၢင်းၼႃႈႁိူၼ်းၼႃႇ တေႁဵတ်းၼႃႈႁိူၼ်းၼႆ တေမႄးသိုဝ်ႉပိုၼ်ႉတီႈၼႆႈ ၸိူင်ႉၼၼ်ၼေႃႈ။ ၼႆႉၶႃႈ ၶႃႈတေသိုဝ်ႉပိုၼ်ႉ ပိုၼ်ႉၼႆႉ ႁႂ်ႈပဵၼ်ဢၼ်လဵဝ်ၵၼ်ၼႆၼေႃႈ။ ၵမ်းႁဝ်းတေမႄးသႂ်ႇၼမ်ႉယႃႈပိုၼ်ႉတၢင်းၼွၵ်ႈၼႆႉ ႁဝ်းတေသႂ်ႇပိုၼ်ႉတၢင်းၼွၵ်ႈၼႆႉ ႁဝ်းတေသိုဝ်ႉဝႆႉၼႆႉၵွၼ်ႇၼႆၶႃႈၼေႃႈ။ မၼ်းႁႃမၼ်းပေႃးလႅပ်ႈ သိုဝ်ႉသၢႆးဝႆႉၸိူင်ႉၼႆၵွၼ်ႇၼႆၶႃႈ။ ၼႆႉ ႁဝ်းတေသႂ်ႇၽၵ်းတူၼႆၶႃႈ။ သႂ်ႇၽၵ်းတူၼႆၵေႃႈ မၼ်းၼဵၵ်းဢွၵ်ႇၵႃႈၼႆႉၵမ်း ၵႂႃႇတီႈတူဝ်မၼ်းလင်ၼေႃႈ။ လဵၵ်ႉၵႂႃႇတီႈတူဝ်ၼႆၶႃႈ ၼႆႉ တူဝ် သႂ်ႇၽၵ်းတူၼႆႉ သႂ်ႇၽၵ်းတူတီႈၼႆႈ ၼိုင်ႈဢၼ် ဢေႃႈၶႃႈ သႂ်ႇၽၵ်းတူတီႈၼႆႈ ၼိုင်ႈဢၼ်။ တီႈၼႆႈပဵၼ်တီႈၶၢႆႉၵႂႃႇၶၢႆႉမႃးၶႃႈ မိူၼ်ၸိူင်ႉႁဝ်းလဵၼ်ႈၵဵမ်းၶႃႈၼေႃႈ။ မိူၼ်ႁဝ်းလဵၼ်ႈၵဵမ်းလီလီၼႃႇ။ သႂ်ႇၽၵ်းတူတီႈၼႆႈဢၼ် ၽၵ်းတူတီႈၼႆႈဢၼ် ၼႆႉ လႃႈလီႈႁဵတ်းႁႂ်ႈၵွၼ်ႇၼႃႇ။ ၽၵ်းတူတီႈၼႆႈဢၼ် ဢေႃႈ ၽၵ်းတူသႂ်ႇယဝ်ႉ ၵေႃႈလႆႈသႂ်ႇၽၵ်းတူပႃးတႅင်း ၽၵ်းတူႁူးလႅင်း ၽၵ်းတူပႃးတႅင်းၼႆႉၵေႃႈ ၼဵၵ်းတီႈ ၼႆႉၶႃႈၼေႃႈ ဝိၼ်းတူဝ်းၼႆႉ လိူၵ်ႈၽၵ်းတူၸိူင်ႉႁိုဝ်ၼႆ ၼႆႉၶႃႈ ဢဝ်ၵဵပ်းသႂ်ႇၽၵ်းတူၸိူင်ႉႁိုဝ်ၼႆၵေႃႈ ႁဝ်းတေသႂ်ႇ တူမၢၼ်ႈတီႈၼႆႈ ၵႃႈၼႆႉ သႂ်ႇၽၵ်းတူမၢၼ်ႈ။ ၸိူင်ႉၼႆ ယဝ်ႉၵေႃႈ ၸိူင်ႉၼႆၶႃႈၼေႃႈ။ သႂ်ႇၵႃႈၼႆႉ ၼႆႉပဵၼ်ၼႂ်းႁွင်ႈ ၼႂ်းႁွင်ႈ ယဝ်ႉၵေႃႈ သႂ်ႇၽၵ်းတူ။ ၽၵ်းတူၸိူင်ႉၼႆ သႂ်ႇၽၵ်းတူၸိူင်ႉၼႆ။ ၼႆႉၵေႃႈ သႂ်ႇလၢၵ်ႈမႃး သႂ်ႇလၢၵ်ႈမႃး သႂ်ႇတူဝ်ၼႆႉၶႃႈ ငၢႆႈၼႃႇၶႃႈ။ ငၢႆႈတႄႉ ငၢႆႈတႄႉ ၼႆႉၶႃႈ။ ပုင်ႇၸၢမ်ႇ ပုင်ႇပႅၵ်ႇမၼ်း ပိုၼ်းၼႆႉ ၶႂ်ႈမႄးၵေႃႈလႆႈၶႃႈ ၶႂ်ႈမႄးၸိူင်ႉႁိုဝ်ၵေႃႈလႆႈ။ ၼႆႉ ပေႃးၶႂ်ႈႁဵတ်းႁိူၼ်းသွင်ၸၼ်ႉၼႆၵေႃႈ ႁဝ်းၵေႃႈသႂ်ႇၵူႈလၢႆးထႅင်ႈၼႆၶႃႈၼေႃႈ။ ႁဝ်းၶႂ်ႈတေႃႇၶိုၼ်ႈထႅင်ႈလႄႈ ၶႂ်ႈႁဵတ်းသွင်ၸၼ်ႉၵေႃႈလႆႈ။ တီႈၼႆႈၼႆႉ ႁဝ်းတေ ႁဝ်းဝႃႈ ႁဝ်းတေသိုပ်ႇပိုၼ်းထႅင်ႈၼႆ ႁဝ်းဢဝ်ၶိုၼ်းၵၼ် ႁဝ်းၵေႃႈ မႄး ဢဝ်ပိုၼ်းၼႆႉမႃးၸၼ်။ ႁိူၺ်း ၵေႃႈၸပ်းၽၵ်းတူၼႃႇ။ ၼႆႉၼႃႇ ဢူဝ်ႇၶေႇ သေလႄႈ ပိုၼ်းၶဝ်တေထိုင်ၼႆႉ ဢဝ်တီႈၼႆႈ တီႈတႅမ်ႇသီၼႆႉ ယဝ်ႉၵေႃႈ ၼႆႉတီႈ ၼႆႉၶႃႈ။ ယင်းၵေႃႈပဵၼ်တၢင်းၼွၵ်ႈလႄႈ တေဢဝ် ၶဝ်တေလိူၵ်ႈသၢႆးၼမ်ႉ သႂ်ႇၼေႃႈ။ ဢဝ်ၼႆႉသႂ်ႇလႄႈ ဢၼ်ၼႆႉၵေႃႈလႆႈ။ ဢၼ်ၼႆႉမၼ်းပဵၼ်သၢႆးပႃးမႃးႁိၼ်ၼၼ်ႉၼေႃႈ။ လႆႈသႂ်ႇၼႆႉ။ မီးၸေႈ မီးၸွတ်ႇၶႃႈၼႆႉ။ ဢၼ်ၼႆႉၶႅမ်ႉၼႃႇ ဢၼ်ၼႆႉၶႅမ်ႉၶႃႈၼေႃႈ။ ၼႆႉၶႃႈ ၼႆႉပဵၼ်မႃးႁိၼ် ဢေႃႈၶႃႈ။ ဢၼ်ၼႆႉပဵၼ်ဢၼ်သိုဝ်ႈ ႁဝ်းၶႂ်ႈသႂ်ႇတီႈၽႃမၼ်းၵေႃႈလႆႈၶႃႈ ၸိူင်ႉၼႆ။ မိူၼ်ၼင်ႇၽႃၼႆႉပဵၼ်သီ ႁဝ်းၶႂ်ႈႁဵတ်း လၢႆးမႆႉ လၢႆးမၢၵ်ႇဢုတ်ႇ ၸၢၼ်ႇမီးၼႂ်းၼႆႉၼေႃႈ။ ၼႆႉၶႃႈ လၢႆးမၢၵ်ႇဢုတ်ႇ လၢၵ်ႈမႃးသႂ်ႇ လၢၵ်ႈမႃးသႂ်ႇၸိူင်ႉၼႆၶႃႈ။ ၼႆႉ ၵႃႈၼႆႉ ၶႂ်ႈသႂ်ႇထႅင်ႈမဵဝ်း မၢၵ်ႇဢုတ်ႇၼႆႉ ၶႂ်ႈသႂ်ႇတႅင်ႇသီၵွၼ်ႇ လႆႈထႅင်ႈၵွၼ်ႇၵႃႈၼႆႉ။ ၼႆႉၶႃႈ တၢင်းလင် ၶႂ်ႈသႂ်ႇသီၼႆႉ သႂ်ႇသီယူဝ်းယူဝ်း ဢဝ်လႆႈမႃးသႂ်ႇသီယူဝ်းယူဝ်းၼႆႉၶႃႈ ႁၢင်ႈၵိၼ်သီၼႆႉ သႂ်ႇသီ ၼႆႉၶႃႈ ၶႅမ်ႉလႅပ်ႈမႃးယဝ်ႉ ၶႅမ်ႉလႅပ်ႈမႃးယဝ်ႉ။ တၢင်းၼႂ်းၵေႃႈမိူၼ်ၵၼ်ၶႃႈ တၢင်းၼႂ်းၵေႃႈသႂ်ႇသီ ၶႂ်ႈသႂ်ႇသီၸိူင်ႉႁိုဝ်ၵေႃႈလႆႈ ပိုၼ်းၵေႃႈၶႂ်ႈမႄးလၢႆးၵေႃႈလႆႈ ၶႂ်ႈၵႄႈပိုၼ်းမဵဝ်းႁိုဝ်ၼႆၶႃႈ ၵေႃႈမႄးလၢႆးလႆႈၶႃႈၼေႃႈ။ ၵႃႈၼႆႉ လွၵ်းလၢႆးႁဵတ်းၶိုၼ်ႈထႅင်ႈၸၼ်ႉၼႆႉ လွၵ်းလၢႆး တၢင်းၼႂ်းႁဝ်းၶႃႈပႆႇသႂ်ႇၼႃႇ မၼ်းပဵၼ်ဢၼ်တႅင်ႇၽၢႆႇၼွၵ်ႈ ဢၼ်တႅင်ႇတၢင်းၼွၵ်ႈၼႆႉၶႃႈ။ မီးလႆႈမီးယူႇၶႃႈ ဢၼ်တႅင်ႇတၢင်းၼႂ်းၵေႃႈ ဢၼ်တႅင်ႇတၢင်းၼႂ်းမၼ်းပဵၼ်ဢၼ်လႃႈလႃႈၼႆႉ ဢၼ်ပဵၼ်ႁၢင်ႈတၢင်ႇၼၼ်ႉၼႃႇ ဢွပ်ႉၸႅၵ်ႉၼႃႇ ၶဝ်တႅမ်ႈၼႃႇ ဢွပ်ႉၸႅၵ်ႉ ၸိူင်ႉၼႆတႄႉၵေႃႈ ၸိူင်ႉၼႆပဵၼ်တႃတၢင်းၼွၵ်ႈလၢႆလၢႆၶႃႈၼႆႉၼေႃႈ ၼႆႉၶႃႈ မၼ်းပဵၼ်တႃတၢင်းၼွၵ်ႈ ၸိူင်ႉၼႆ ပဵၼ်တႃတၢင်းၼွၵ်ႈလၢႆလၢႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၸႂ်ႈဢၼ်တႅင်ႇၽၢႆႇတၢင်းၼႂ်းၼႆႉ မၼ်းၵေႃႈပဵၼ်တႃတၢင်းၼွၵ်ႈၶႃႈၼေႃႈ။ ၼႆႉၶႃႈ မီးတင်းၼမ်တင်းလၢႆၶႃႈၼႃႇ။ ၼႆႉ ၶႂ်ႈဢဝ်မႃမဵဝ်းမႃးသႂ်ႇၵေႃႈလႆႈၼႃႇ။ မႃ မႅဝ်း တူၼ်ႈမႆႉ မီးမႃးလႄႈၵွၼ်ႇ။ ႁၢင်ႈၵူၼ်း ပူင်ႁၢင်ႈၵူၼ်း။ ပူင်ႁၢင်ႈၵူၼ်း။ ၼႆႉပဵၼ်တူၼ်ႈမႆႉ။ တူၼ်ႈၵူၺ်း တူၼ်ႈၵူၺ်း ဢမ်ႇလႅပ်ႈၼႃႇ။ တူၼ်ႈၵူၺ်းၼႆႉ ဝႆႉတၢင်းလင်၊ တူၼ်ႈမႆႉၼႆႉသေ ဝႆႉတၢင်းၼႃႈႁိူၼ်း။ ဝႆႉတၢင်းၶၢင်ႈ။ ဝႆႉတီႈၼႂ်းတူၼ်ႈ။ ဢေႃႈၶႃႈ ၵမ်းၼႆႉ တေႁဵတ်းၸၼ်ႉ ၶိုၼ်ႈၸၼ်ႉသွင်ၼႆၶႃႈ။ ႁဵတ်းၼႄၸၼ်ႉသွင် တေႁဵတ်းၼႄ ဢၼ်ၼႆႉပဵၼ်လၢႆးတူၺ်းၸမ်ထႅင်ႈ ႁဝ်းတေလၢတ်ႈၼႄလၢႆးတူၺ်းထႅင်ႈၸမ်ထႅင်ႈဢိတ်းၼႆၶႃႈ။ ၼႆႉတီႈႁႃမၢၵ်ႇတႃၼႆႉ ၼႆႉၶႃႈ ၼႆႉၶႃႈ လၢႆးတူၺ်းၸမ်ထႅင်ႈ ႁဝ်းၵႂႃႇမိူၼ်ၸိူင်ႉႁဝ်းလဵၼ်ႈၵဵမ်းဝႆႉၶႃႈၼႆႉ ပေႃးယၢမ်ႈလဵၼ်ႈၵဵမ်းလႆႈ ငၢႆႈၼႃႇၶႃႈၼႆႉ တေလႆႈႁဵတ်းၼႆၶႃႈၼႃႇ။ ၼႆႉၶႃႈ ၽၢႆႇတၢင်းၼႂ်း လူဝ်ႇ ၶႅမ်ႉတႄႉ ၶႅမ်ႉတႄႉ။ ၼႆႉၶႃႈ ဝိဝ်းတၢင်းၼွၵ်ႈ ၽၵ်းတူၼႆႉ ႁဝ်းၶႂ်ႈႁႂ်ႈမၼ်းပိုတ်ႇတၢင်းၼႂ်းတၢင်းၼွၵ်ႈၼႆႉ လႆႈထႅင်ႈၶႃႈၼႆႉၼႃႇ။ မိူၼ်ၽၵ်းတူပတႅင်းၼႆႉ တေႃႈလဵဝ်ၼႆႉ မၼ်းပိုတ်ႇတၢင်းၼႂ်းၼႆႉ မၼ်းတေၼႄဝႆႉႁၢင်ႈၼၼ်ႉၼႃႇ။ ႁဝ်းၶႃႈလူဝ်ႇပိၼ်ႇႁႂ်ႈပိုတ်ႇတၢင်းၼွၵ်ႈ ၼႆႉၶႃႈ ၼႆႉၶႃႈ ႁႂ်ႈပိုတ်ႇတၢင်းၼွၵ်ႈၼႃႇ။ ၽၵ်းတူၸိူဝ်းၼႆႉၵေႃႈ ဢၼ်ၼၼ်ႉၼႆႉ ပေႃးပိုတ်ႇတၢင်းၼွၵ်ႈၼႆႉ မၼ်းတေတႃႇတေၶဝ်ႈၼႂ်းႁွင်ႈမၼ်းတေ ၽၵ်းတူတေသၵ်းသၵ်းၼႆၵေႃႈ ႁႂ်ႈပိုတ်ႇတၢင်းၼႂ်း ပေႃးၶဝ်ႈတေဢီးၶဝ်ႈပႆၼႆ ပိုတ်ႇမႃးတၢင်းၼႆႉၼႆၶႃႈ ၽၵ်းတူၼႆႉ။ ၽၵ်းတူၼႆႉမၼ်း ယၢမ်ႈတေသုၵ်ႉသၵ်ႉၵၼ်ၼႆၵေႃႈ ဢၼ်ၼႆႉႁဝ်းတေဢဝ်ၶဝ်ႈတၢင်းၼႂ်းပႅတ်ႈ။ ၼႆႉၵေႃႈလႆႈ။ ဢၼ်ၼႆႉ ပေႃးၶႂ်ႈပိၼ်ႇၽၢႆႇပူၼ်ႉၼႆၵေႃႈ ႁႂ်ႈပိုတ်ႇ တႄႇၽၢႆႇၼႆႉ ပိုတ်ႇမႃးၽၢႆႇၼႆႉၼႆၵေႃႈ ၼႆႉၼႆႉ ၸႂ်ႈၼႃႇ။ လႄႈၵေႃႈၼႃႇ ၵေႃႈၸႃႉၽႃႇ ဢေႃႈၶႃႈ ၼႆႉ ႁဵတ်းလဵၼ်ႈႁဵတ်းလေႃးဝႆႉၶႃႈၼေႃႈ။ ၵမ်းၼႆႉတႄႉ မႄးတူၺ်းၶိုၼ်း ပေႃးၶႂ်ႈႁဵတ်းႁႂ်ႈတႅတ်ႈတေႃးလီလီၼႆၵေႃႈ ႁဝ်းၵေႃႈတႅၵ်ႈဝႆႉပႃး သႅၼ်ႇတီႇမႅတ်ႉၸိူဝ်းၼႆႉ ႁဝ်းၵေႃႈတႅၵ်ႈဝႆႉ တႅၵ်ႈႁႂ်ႈမႅၼ်ႈမႅၼ်ႈလီလီ။ ဢၼ်ၼႆႉၵေႃႈ ႁဝ်းၵေႃႈႁဵတ်းလၢႆးဝႆႉၼေႃႈ။ တႃႇႁဝ်းတေႁဵတ်းၶိုၼ်ႈသွင်ၸၼ်ႉၼႆ ႁဝ်းတူၺ်းထႅင်ႈ တူၺ်းႁုပ်ႈသၢမ်မိတိၼၼ်ႉၼႃႇၼေႃႈ။ ၵေႃႈမႅၼ်ႈၼဵၵ်းႁႂ်ႈၵႆၶိုၼ်းၼႆၵေႃႈ ၼဵၵ်းတီႈႁၢင်ႈၵွင်ထႆႇၼႃႇ မၼ်းၼႆႉၶိုၼ်ႈ တႃႇႁဝ်းတေႁဵတ်းၶိုၼ်ႈထႅင်ႈၸၼ်ႉသွင်ၼၼ်ႉၼႆ ႁဝ်းတေသႂ်ႇၶူဝ်းလၢႆးတီႈလႂ်ၼႆ ႁဝ်းၵေႃႈႁႃတီႈသႂ်ႇၶူဝ်းလၢႆးၼႆ ၵႂႃႇႁႃၶူဝ်းလၢႆး ၶူဝ်းလၢႆးမီးၵႃႈၼၼ်ႉၵႃႈၼႃႇ။ လိုမ်းပႅတ်ႈယဝ်ႉၼေႃႈ။ ဢေႃႈ မီးၼႃႇၶႃႈ။ ၶူဝ်းလၢႆးၼႆႉ မၼ်းမီးတီႈၽၵ်းတူၼႆႉၼေႃႈ။ ၶူဝ်းလၢႆးမီးၸွမ်းၽၵ်းတူ။ ႁဝ်းတေႁဵတ်းၶိုၼ်ႈထႅင်ႈၸၼ်ႉၼိုင်ႈၼႆႉ တေဢဝ်ၶူဝ်းလၢႆးမဵဝ်းႁိုဝ်။ ႁဝ်းတေဢဝ်ၶူဝ်းလၢႆး ဢၼ်ၼႆႉၶႃႈ၊ ၶူဝ်းလၢႆးဢၼ်ၼႆႉ မႃးတၢမ်းတူၺ်းၶႃႈၼေႃႈ။ ၶူဝ်းလၢႆးၼႆႉဝႃႈ ပေႃးၶႂ်ႈပိၼ်ႇၽၢႆႇၵေႃႈ ၼႆႉၼႆႉ ၼႆႉၼႆႉ ပၼ်ႇၼႆႉၼႆႉ ဢၼ်ၼႆႉ ပေႃးမၼ်းၵႆႉပိၼ်ႇၵူၺ်း တေသႂ်ႇၽၢႆႇၼႂ်းၼႆႉၼေႃႈ၊ ၸၢမ်းလႆႈၵေႃႈ ၸၢမ်းလႆႈလႅပ်ႈ။ ႁဝ်းမၼ်းမီးပႅတ်ႈၽၢႆႇပုၼ်ႉၼႆႉၼေႃႈ၊ ႁဝ်းတေပိၼ်ႇႁႂ်ႈမၼ်းမီးၽၢႆႇၼႂ်း၊ ႁဝ်းၼဵၵ်းႁႂ်ႈ လိူင်ဝႆႉၼႆႉ ၼႆႉၶႃႈၼႃႈ။ မၼ်းတေလၢႆႈမႃးပဵၼ်ၽၢႆႇၼႂ်း ပႅတ်ႈၼၼ်ႉၼေႃႈ။ ၼႆႉၶႃႈ။ ဢူဝ်ႇၶေႇ သုတ်းမႃးတၢင်းၼႆႉလႄႈ ၼႆႉၶႃႈ သုတ်းမႃးၼႆႉ ဢူဝ်ႇၶေႇ သမ်ႉၵေႃႈလႆႈတီႈၼႆႈၼႆႉၵေႃႈ ၵေႃႈၼႆႉ တႃႇတေၶိုၼ်ႈႁဵတ်းထႅင်ႈၸၼ်ႉသွင်ၼၼ်ႉၼႆႉ ဢေႃႈၶႃႈ ၼဵၵ်းတီႈဢပ်ႉၼႆႉၶႃႈ။ တီႈႁၢင်ႈဝႆႉၶိုၼ်ႈၼႃႇ ဢူဝ်ႈ မၼ်းလႆႈၶိုၼ်ႈၸၼ်ႉသွင်ယဝ်ႉၶႃႈ ၵမ်းၼႆႉ ၶိုၼ်ႈၸၼ်ႉသွင်ၼႆႉၵေႃႈ ၶိုၼ်းၼဵၵ်းတီႈလုမ်း ဢၼ်ဝႃႈၼၼ်ႉထႅင်ႈဝႆႉၼေႃႈၶႃႈ။ ၶိုၼ်ႈၸၼ်ႉသွင် ႁဵတ်းႁွင်ႈထႅင်ႈ ၼႆႉၵၼ်ၼေႃႈ ႁဵတ်းႁွင်ႈမၼ်းထႅင်ႈ။ ဢူဝ်ႇၶေႇ ႁဵတ်းထႅင်ႈႁွင်ႈ ထႅင်ႈႁွင်ႈ ၵမ်ႉၸဝ်ႈၶႃႈၼႃႇတႄႉ မၼ်းပႆႇၸပ်းၵၼ်လီၼႃႇ ၸၼ်ၸပ်းၵၼ် ၼႆၶႃႈ ၸၼ်ႉသွင်ယဝ်ႉၼႆၶႃႈၼေႃႈ။ သီၼႆႉမိူၼ်ၵၼ်ၼႆၶႃႈ တေဢဝ်သီမႃးသႂ်ႇမိူၼ်ၵၼ်ၶိုၼ်း ႁႃသီ ၵႂႃႇသႂ်ႇသီလႄႈၼႃႇ ဢၼ်ၼႆႉယဝ်ႉ ၸႂ်ႈၶႃႈ။ ဢူဝ်ႇၶေႇ သႂ်ႇသီမိူၼ်ဢၼ်ၼႆႉၼႃႇ ပဵၼ် ဢူဝ်ႇၶေႇ ၼႆႉ မၼ်းၵႆႉၽၢႆႇၼႂ်း ႁဝ်းသႂ်ႇပဵၼ်ၽႃဢုတ်ႇ ႁႂ်ႈသႂ်ႇပဵၼ်ၽႃဢုတ်ႇၶိုၼ်းၼႆၵေႃႈလႆႈၵၼ်ၼေႃႈ။ သႂ်ႇပဵၼ်ၽႃဢုတ်ႇၶိုၼ်း ႁႃၽႃဢုတ်ႇလႆႈ သႂ်ႇဝိၼ်းတူဝ်း သႂ်ႇဝႆႉၼႃႇ။ ႁဝ်းပေႃးၶၢၼ်ႉႁႃ ၽၵ်းတူမိူၼ်ၼႆႉ မၼ်းယၢပ်ႇၼႆၵေႃႈ ႁဝ်းၼဵၵ်းတီႈၼႆႈ ၼဵၵ်းၵေႃႇပီႇၼႆႉ မၼ်းလႆႈဢွၵ်ႇမႃးတီႈၼႆႈ လၢႆးငၢႆႈၶႃႈ လၢႆးငၢႆႈ။ သႂ်ႇပႅတ်ႈၼႆႉၵေႃႈလႆႈ။ ဢူဝ်ႇၶေႇ။ ၽၵ်းတူၶိုၼ်ႈမႃးၽၢႆႇၼႆႉ တေလႆႈသႂ်ႇၽၵ်းတူ။ ၵႃႈၼႆႉ ႁဝ်းတေၽဵတ်ႉၽၵ်းတူၼႆႉၵွၼ်ႇ။ တေသႂ်ႇၽၵ်းတူၼႆႉဝႃႈ ႁႂ်ႈမိူၼ်ၵၼ်ၶႃႈ။ ဝၢဝ်း ၵႃႈၼႆႉ ၵႃႈၼႆႉၶႃႈ။ တေၶိုၼ်းၵူႈၽၵ်းတူတၢင်းတႂ်ႈၼႆႉၶိုၼ်း သႂ်ႇတီႈၼႆႈ။ ပုင်ႇတႅင်ႇ ပုင်ႇတႅင်ႇ။ ႁဵတ်းၼႆဝႃႈ ထမ်ႇမတႃႇ ထမ်ႇမတႃႇတႄႉ။ ပႆၵၼ် ႁဵတ်းၼႆ။ ဢၼ်ၼႆႉပဵၼ်ႁွင်ႈၶႅၵ်ႇၼႃႇ။ တေလႆႈႁဵတ်းလႅင်းလႅင်း ႁဵတ်းၽၵ်းတူၼႆႉၵေႃႈ ၶႅင်လပ်းသိင်ႇၵေႃႈ ဢဝ်ၽႃႈမႃးသႂ်ႇထႅင်ႈၼႆႉ။ ၼႆႉၶႃႈ ႁိူၼ်းသွင်ၸၼ်ႉၼႆႉၶႃႈ။ ၸွင်ႇတေႁဵတ်းၶိုၼ်ႈလႆႈထႅင်ႈႁူႉၼေႃႈ။ ၸၢမ်းလႆႈၼေႃႈ။ ဢူဝ်ႈ ႁဵတ်းၶိုၼ်ႈလႆႈထႅင်ႈ ႁဵတ်းၶိုၼ်ႈလႆႈထႅင်ႈ။ ဢူဝ်ႈႁူဝ်ႈ တိူဝ်ႉၵႂႃႇယဝ်ႉ။ ႁဵတ်းၶိုၼ်ႈလႆႈထႅင်ႈ။ ၶႃႈႁဝ်းၵေႃႈ ၵေႃႈယၢမ်ႈႁဵတ်းတႄႉတႄႉၼႃႇၼႆႉ။